ၼမ် ၼွၼ်းဢမ်ႇလပ်း ၸႂ်ၸပ်းၼွၼ်းဢမ်ႇလႆႈ ဝူၼ်ႉပႃႈၼႃႈပႃႈလင် ႁဵတ်းသင်ဢမ်ႇသုမ်းပိူၼ်ႈ ဝူၼ်ႉၵႂႃႇပႃႈၼႃႈ ၽၵ်းႁႃမေႃႈဢမ်ႇပေႃး ဝူၼ်ႉၶိုၼ်းတၢင်းလင် မီးသင်ဢမ်ႇလီဝႆႉၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီသီဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶဝ် ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်းၸဝ်ႈ သင်ႇၶႃႇသမၼေႇ ၽူႈယႂ်ႇၵူၼ်းလူင်ၶဝ် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃး ၽူႈထွမ်ႇငိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် ပၢႆပေႃးမၢၵ်ႇႁူဝ်ၸႂ် ၵွပ်ႈပိူဝ်ႈဝႃႈ တဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး လႆႈၸႃႇၵၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ၺႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ မိတ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ႁႂ်ႈလႆႈထွမ်ႇငိၼ်း ဢုပ်ႇဢူဝ်းၸူးၵၼ် သိုပ်ႇသၢၼ်ပိုၼ်ၽႄ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ တီႈပဵၼ်ပိတ်ႉၸေး ဢယေးယႂ်ႇ ၶွင်ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ၼင်ႇႁိုဝ် ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မေႃဢုပ်ႇမေႃလၢတ်ႈ မေႃဢုပ်ႇမေႃဢူဝ်း မေႃၸူးၵၼ် သိုပ်ႇသၢၼ်ပိုၼ်ၽႄ ၵျၢင်ႉၵမ် တိုဝ်းၵမ် ၼပ်ႉယမ် ၵူဝ်းၵႂၢႆး ဝိၼ်ဝၢႆႇ ၵႂႃႇတူၵ်းယူႇ ဝၢၼ်ႈမိူင်းလႂ် ၽႃႇသႃႇလႂ် ၵႄႈၵၢင်လႂ်သေတႃႉၼႆၵေႃႈ ဢမ်ႇလႆႈလီဝူၺ်ႇ လီၸင်းလီၸၢၼ်ႈ ဢမ်ႇလႆႈဝိၼ်ပႆ ပႃႈလင်ပဵၼ်ယုၵ်ႉယၢၵ်ႈယေႇယႃႇ ဢမ်ႇလႆႈဝိၼ်ဝၢႆႇၼႃႈ ၵွင်လင်ၽႅတ်ႈ ၸိူဝ်ႉၶိူဝ်းတႆးသေလႄႈ ၼင်ႇႁိုဝ် ၵၢပ်ႈပၢၼ်ၵဝ်ႇ တေၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေတူဝ်ႈတွၼ်း ပုၼ်ႈၽွၼ်း ၼႃႈတီႈလုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ် တိုဝ်းၵမ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢေႃႈ ၵႂၢမ်းၶႃႈ ပိတ်ႉၸေး ဢယေးယႂ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆး ၵျၢင်ႉၵမ် ၼပ်ႉယမ် သိုပ်ႇသၢၼ် တိုဝ်းၵမ်ၵၼ်မႃး ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼႃႇ ၼင်ႇႁိုဝ် မႂ်ႇၵေႃႈလူဝ်ႇမေႃဢဝ် ၵဝ်ႇၵေႃႈယႃႇပေလႆႈပႅတ်ႈ ဢဝ်ၵၢပ်ႈပၢၼ်ၵဝ်ႇ ဢၼ်လႂ်တီႈမၼ်းတေပဵၼ်ပုၼ်ႈၽွၼ်းလီ တေႃႇၸိူဝ်ႉၶိူဝ်းတႆး မႃးၵဵဝ်ႇၸႃး ၶိုင်ပွင် မူၼ်ႉမႄး ထတ်းသၢင် ဢဝ်မႃးပျႃးၼႄပၼ် လုၵ်ႈလၢင်းလုၵ်ႈလၢၼ်ပီႈၼွင်ႉတႆး လႆႈၸွႆႈၵၼ်သိုပ်ႇသၢၼ် တိုဝ်းၵမ်သေလႄႈ ၵူၼ်းၵၢပ်ႈပၢၼ်မႂ်ႇ ၼင်ႇႁိုဝ်တေမေႃၶုၵ်းၶူၼ်ႉဝူၼ်ႉ ၵေႃႇတင်ႈပုၵ်းတင်ႈ တၢင်းတီႈလီဝႆႉ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၶိူဝ်းတႆးႁဝ်းၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီပီႈၼွင်ႉတႆး ထိုင်ယွၼ်းဢဝ် တၢင်းႁူႉတၢင်းယူႇလီ တၢင်းမၢၵ်ႈမီး ပၢႆးယူႇလီ ပၢႆးမၢၵ်ႈမီး တၢင်းၵျၢမ်ႇမႃႇၶတ်းၸႂ် တၢင်းႁတ်းႁၢၼ် တႃႇတီႈတေၸွႆႈၵၼ်သိုပ်ႇသၢၼ် ပိုၼ်ၽႄ ၽိင်ႈထုင်း တၢင်းႁၢင်ႈလီ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သမ်ႉသင်ၵႂႃႇၼႆ ၵွပ်ႈသင်လႄႈ သမ်ႉၼွင်ႉဢိူၺ်း သူၶိုၼ်းႁဵတ်းၸိူင်ႉၼႆ ၵွပ်ႈပိူဝ်ႈတၢႆ ဢမ်ႇမီးငိုၼ်းၶမ်းယဝ်ႉ။ မိူဝ်ႈဝၼ်းႁဝ်းႁၵ်ႉၵၼ်ပူၼ်ႉမႃး ယင်းပႆႇႁိုင် လႄႈ သမ်ႉသင်ၵႂႃႇၼႆ ၵွပ်ႈသင်လႄႈ ၶမ်းၼွင်ႉဢိူၺ်း သူၶိုၼ်းႁဵတ်းၸိူင်ႉၼႆ ၵွပ်ႈပိူဝ်ႈတၢႆ ဢမ်ႇမီးငိုၼ်းၶမ်းယဝ်ႉ။ ဢေႃႈ ယႃႇပေၼေႃႈ ငိုၼ်းၶမ်းၼၼ်ႉ တေႁၢင်ႈၼႃႇ တေဢၢၼ်းႁပ်ႉၽႂ် ၵေႃႈလႆႈၸႂ်ယႂ်ႇ ႁပ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ တၢင်းႁၵ်ႉၸႂ်ၼႆႉ ပေယၢပ်ႇၸႂ် ပဵၼ်ႁၵ်ႉၶမ်းၼွင်ႉၵေႃႈလဵဝ်ၵူၺ်း ပႆႇလႆႈၵမ်ၸႂ် ပွၵ်ႈၶွင်ၶမ်းၼွင်ႉဢွၼ်ႇပီႈႁိူၺ်း ဝၢႆးမႃးဝၼ်းၼိုင်ႈ မၼ်းၼမ်ႁိုင် ၶိုၼ်းၸင်ႇၸႂ်ယဝ်ႉ လိုမ်းၵႂႃႇပႅတ်ႈ ၶမ်ႈၶၢင်ႈသေလႄႈ ႁူပ်ႉၺႃးယဝ်ႉ ၶမ်ႈၸႂ်ၼမ်။ ၼမ်လိူဝ်ထၢၼ်ႈလႂ်ၵေႃႈ တွၼ်ႈထၢင်ႇတေလႆႈ ပဵၼ်ၸႂ်လႆႈယဝ်ႉ။ ဢၼ်ၵူၼ်းဢွၼ်ႇပီႈၼၼ်ႉ ၸူၵ်ႈလိုၼ်းယဝ်ႉ ယိင်းဢႃႈ။ တွၼ်ႈတႃႇ ယိင်းတေဝၢႆးလင် ၸၢႆးယိင်းၸၢႆးသေ မိူဝ်ႈႁၵ်ႉၵူၼ်းၵေႃႉမႂ်ႇ ဢၼ်ဝႃႈၼၼ်ႉလႄႈၵေႃႈ ပီႈပွႆႇဝၢင်းၵၼ်ယဝ်ႉ ၶၢမ်ႇႁၵ်ႉၵၼ်လႄႈ လိုမ်းမိူဝ်းလႃႈ။ ဢေႃႈ ယႃႇပေၼေႃႈ ၵူၼ်းၽၢၼ်ဢွၼ်ႇၸၢဝ်းၼႃႈ တီႈဢၼ်ႁၵ်ႉၽႂ် ၵေႃႈလႆႈၸႂ်ယႂ်ႇ ႁၵ်ႉၵေႃႈလႆႈ ၵူၺ်းလႆႈယၢပ်ႇမႆႈၸွမ်းယဝ်ႉ။ တၢင်းႁၵ်ႉၸႂ်ၼႆႉ ပီႈယၢပ်ႇၸႂ် ပဵၼ်ႁၵ်ႉၶမ်းၼွင်ႉၵေႃႉလဵဝ်ၵူၺ်း ပႆႇလႆႈတမ်းၸႂ် မွၵ်ႇၶွင်ၶမ်းၼွင်ႉဢွၼ်ႇပီႈႁိူၺ်း ဝၢႆးမႃးဝၼ်းၼိုင်ႈ မၼ်းၼမ်ႁိုင် ၶိုၼ်းၸင်ႇၸႂ်ယဝ်ႉ လိုမ်းၵႂႃႇတႄႉ ၶမ်ႈၶၢင်ႈသေလႄႈ ႁူပ်ႉၺႃးယဝ်ႉ ၶမ်ႈၸႂ်ၼမ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈဢေႃႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇငိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းၼဵၵ်းတိတ်းတၢမ်းဝႆႉယူႇ တၢင်းလႅင်းယူႇထုပ်ႉၵေႃႈယဝ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၼေႃႈ။ ၸိူဝ်းၸမ်ပႆႇလႆႈၼဵၵ်းတိတ်းတၢမ်းၵေႃႈ ၸွမ်းၼဵၵ်းတိတ်းတၢမ်း ပၼ်ႁႅင်းၸႂ်တေႃႇၵၼ် ပီႈၼွင်ႉတႆးၼင်ႇၵၼ် ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ် ပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢင်းလုၵ်ႈလၢၼ် ႁႂ်ႈလႆႈတႆႈၶၢမ်ႈပူၼ်ႉတၢင်းတုၵ်ႉၶယၢပ်ႇၵိၼ်းသေလႄႈ ပေႃးပဵၼ်ၶူဝ်ငိုၼ်းႁၢဝ်းၶမ်းမဝ်ႇၵႃႈ ၵဵဝ်ႇၸႃးလႆႈပဵၼ်ၵိူၼ်ႇငိုၼ်းၵိူၼ်ႇၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈတႆႈၶိုၼ်ႈၵႂႃႇထိုင် တီႈသုင်တီႈလီတီႈမျၢတ်ႈ တႃႇတီႈတေၵၢမ်ႇၸတႃႇဝႃႇသၼႃႇ ပီႈၼွင်ႉတႆး တေလီသေဢွၼ်တွၼ်းသေၵဝ်ႇ ၵၢမ်ႇၸတႃႇဝႃႇသၼႃႇ တီႈလႆႈႁူပ်ႉထူပ်းထိုၵ်ႇၺႃး ၼင်ႇသၼ်ႇတႃႉၵၢင်ၸႂ်တၢင်းၵဵဝ်ႇၸႃး လႆႈယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ၵၢမ်ႇၸတႃႇဝႃႇသၼႃႇ လႆႈႁူပ်ႉထူပ်းၺႃး ဢုၵ်ႉၸႃႇပိၵ်ႉၸေးငိုၼ်းၶမ်း တီႈမၼ်းၼမ်လိူင်ႇတွၼ်းၵႂႃႇၼႃႈ ၶႅၼ်းတေႃႈမီးတၢင်းမဵတ်ႉတႃႇတြႃး ၸႃႇၵႃႇၸႅၵ်ႇမႅင်ႇၽႄ သျႄးပၼ် ၽိတ်ႈမွၵ်ႇလၢတ်ႈပၼ် လုၵ်ႈလၢင်းလုၵ်ႈလၢၼ် ယႃႇတိၵႃႇ ပီႈလႄႈၼွင်ႉၼွင်ႉ လႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ထွမ်ႇတႄႇငဝ်ႈတေႃႇထိုင်ပၢႆ။ ၶွပ်ႈၶုၼ်းမုၼ်တၢင်း ၵျေးၸူးယႂ်ႇယႂ်ႇၼမ်ၼမ်ၶႃႈ။ ၸူမ်းၸွမ်းပေႃႈလဵင်ႉမႄႈလဵင်ႉၼေႃႈ တီႈလႆႈၸူၵ်ႈလႆႈလၢပ်ႈၵၼ် တင်းမႄႈသၢႆ ၸႂ်လဵၵ်ႉၶေႃးၶူမ် ပီႈၼွင်ႉသၢမ်ၸဵင်ႇၶမ်း ပီႈၼွင်ႉလမ်းပၢင်း ပီႈၼွင်ႉလမ်းပုၼ်း ပီႈၼွင်ႉတၢင်းလွႆလေႃႇ ပီႈၼွင်ႉတၢင်းလွႆဢိၼ်းထၼူၼ်း ၵၼ်တေႃႇတေႃႇၶႃႈ။ ၸူမ်းသိူဝ်းၸွမ်းဢေႃႈၼေႃႈ။ ဢမ်ႇလႆႈတူင်ႉတၵ်ႉ ဢမ်ႇလႆႈမွၵ်ႇလၢတ်ႈထိုင်သေတႃႉၼႆၵေႃႈ ၵူၺ်းၼႃႇဝႃႈ ႁဝ်းၶႃႈၵေႃႈ ပဵၼ်ဢၼ်ၸူမ်းသိူဝ်းၸွမ်း တီႈလႆႈယူႇလီမၢၵ်ႈမီးၵၼ် ႁူပ်ႉထူပ်းထိုၵ်ႇၺႃး ၼႂ်းသၢႆမႁႃႇမဵတ်ႉတႃႇ လႆႈၼပ်ႉယမ်ၵူဝ်းၵႃႈယဝ်ႉ ပၢၼ်ပဵၼ်ၵူၼ်း လႆႈယုၵ်ႉယွင်ႈၵိလိတ်ႈၵႄႈၶႆ တၢင်းပဵၼ်ယူႇတူဝ်ၸဝ်ႈၵဝ်ႇ ၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ပီႈၼွင်ႉႁဝ်းၶႃႈၼေႃႈ။ ပၢႆပေႃး ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိၵ်ႉၸ ၸဝ်ႈတၵႃႇ တီႈလႆႈႁူမ်ႁွမ်းပွင် ပိတ်ႉၸေးဝုတ်ႉထု ငိုၼ်းသၢင်ႈပႃႇရမီႇ ပဵၼ်တႃႇၼပႃႇရမီႇၸွမ်းၵၼ် ၼႂ်းပၢင်ပွႆးပိၼ်ႇလၢႆးသၢင်ႈၵၢၼ်း ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ၽီ သြႃႇလီ သြႃႇမႄႈတပႄး ၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃ လၵ်ႉသမႃးလူင် ၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ပဵၼ်တပႄး ၼင်ႇပၢတ်ႈၼိုင်ႈ မိုဝ်းၽၢႆႇၶႂႃၶႃႈ။ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆး ၶၢဝ်ၽီၼႆႉ ၸဝ်ႈႁဝ်းလွၼ်ႉၵႂႃႇ လႆႈၽွင်းယၢမ်း 48 ပီ ပီၼႆႉယဝ်ႉၶႃႈ။ ၸဝ်ႈႁဝ်းၶႃႈ ဢမ်ႇတူႈဢမ်ႇၼဝ်း ဢမ်ႇတူႈဢမ်ႇလၢၼ်ႉ ဢမ်ႇလီဝူၺ်ႇလီၸင်းလီၸၢၼ်ႈ ၸဝ်ႈႁဝ်းၵိင်းယူႇၼႂ်းၵွမ်ႈမၢၼ်ႈ တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ပေႃးဝၼ်းၶွပ်ႈၶူပ်ႇ 1 ပီ 1 ပွၵ်ႈ ၽွင်းယၢမ်းၶွပ်ႈၶူပ်ႇ ၼႂ်းဝၼ်းတီႈၸဝ်ႈႁဝ်းၶႃႈ လႆႈလွၼ်ႉၵႂႃႇ တေလႆႈႁူပ်ႉထူပ်းၺႃး ဝၼ်းတီႈ 3 လိူၼ်မီးၼႃး လိူၼ်ႁူၺ်ႇတီႈ 3 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်မႂ်ႇ လိူၼ်လွင်ႈ လိူၼ် 3 လိူၼ် 4 လိူၼ် 5 ႁဝ်းၶႃႈၵေႃႈ တၵ်းတေလႆႈႁူမ်ႁွမ်းပွင်ၵၼ် ၸွႆႈၵၼ်သၢင်ႈပႃႇရမီႇ တႃႇဝုၼ်ႇပုၼ်ႈၽွၼ်း ၽႂ်လႂ်ႁဵတ်းၵေႃႉၼၼ်ႉၵေႃႈလႆႈ ၽႂ်လႂ်ၶႆႈၵေႃႉၼၼ်ႉၵေႃႈတေၺႃး ၽႂ်လႂ်မီးတၢင်းၵဵဝ်ႇၸႃး လႆႈႁဵတ်းႁၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉ မိူဝ်ႈၼႆႉ လိူၼ်ၼႆႉ ဝၼ်းၼႆႉ ပီၼႆႉ ဝူင်ႈၼႆႉ ၸၢတ်ႈၼႆႉ မိူဝ်းၼႃႈ ဝၼ်းတၢင်းၼႃႈ ဝူင်ႈတၢင်းၼႃႈ လိူၼ်တၢင်းၼႃႈ ပီတၢင်းၼႃႈ ၸၢတ်ႈတၢင်းၼႃႈ ႁဝ်းၶႃႈတၵ်းတေလႆႈၸႂ်ႉၸၢမ်း ႁပ်ႉၶၢမ်ႇဢဝ်ၽွၼ်းလီ ပႃႇရမီႇ တႃႇၼ ပွင်ႇဝႃႈ တၢင်းမၢၵ်ႈမီး တူဝ်ၽႂ်ၸႂ်မၼ်း လႆႈႁဵတ်းႁၢင်ႈသၢင်ႈပွင်ၸွမ်းၵၼ် 1 ပီ 1 ပွၵ်ႈၼေႃႈ။ ပီၼႆႉတႄႉ ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 4 မႂ်ႇ ၶိုၼ်ႈ 5 ၶမ်ႈ ႁူပ်ႉထူပ်းၺႃး ဝၼ်းတၼင်းလႃး ဝၼ်းၸၼ် တီႈ 3 လိူၼ်မီးၼႃး တီႈၵျွင်းပုတ်ႉထပၢတ်ႈ ၽႃၼၢမ် ဢိူင်ႇပႃႇၽႆႇ တူင်ႇဝဵင်းလီႉ ၸႄႈတွၼ်ႈလမ်းပုၼ်း ၸိူဝ်းၸမ်ပႆႇလႆႈႁူမ်ႁွမ်းပွင်ၵေႃႈ တၼ်းၶိုတ်းယူႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၵႂႃႇႁူမ်ႁွမ်းပွင်လႆႈ တီႈႁဝ်းၶႃႈၵႂႃႇပုၵ်ႉၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၵၼ် ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး တီႈပုၵ်ႉၸေႃႇ တဵၼ်းႁွမ်ၸဝ်ႈၶုၼ်သိၵျႃး မဵတ်ႉပုင်ႇႁၢင်ႈၶူးဝႃးၸဝ်ႈႁဝ်းၶႃႈ ဢေႃႈမႅင်ႇၵူႈပိူင် သထေးလူင်မဵတ်ႉတႃႇယႂ်ႇ ၶွင်သုင်းသွင်လၵ်းသွင် သြႃႇသမႃးၶူးဝႃးၸဝ်ႈႁဝ်းၶႃႈ သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ ပဵၼ်သၢႆၽိူၵ်ႇသၢႆၶၢဝ် မႁႃႇမဵတ်ႉတႃႇယႂ်ႇလူင် မိူၼ်ၼင်ႇၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် လပ်းၽွႆးဝူဝ်းၵိၼ်ၼမ်ႉၼူမ်း သိူဝ်ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇသထေး ႁိူၼ်းယေးငိုၼ်းၶမ်းၼမ် ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် မၢၵ်ႇၼပ်ႉ 16 ၸၼ်ႉလွတ်ႈၼႃႇၼေႃႈ။ ပေႃးၸိူင်ႉၼင်ႇၼၼ်ၵေႃႈ ပုၵ်ႉၸေႃႇၶွင်တႄႉတႄႉ တီႈလႂ်ၵေႃႈ ႁူမ်ႁွမ်းပွင်လႆႈတီႈၼၼ်ႈ တီႈၶႃႈဢမ်ႇလႆႈၽိတ်ႈမွၵ်ႇလၢတ်ႈ ႁေႃးပျႃးၼႄပၼ်ၵေႃႈ ၵေႃႈပွင်ႇဝႃႈ ဢမ်ႇၸႂ်ႈၶွင်သၢႆၶၢဝ် ပေႃႈၸေးလေးပၢၼ်ၵဝ်ႇ သတိၵူဝ်ပီႈၼွင်ႉႁဝ်းၶႃႈ ၺႃးပိူၼ်ႈပႅတ်ႉပိူၼ်ႈလႅၼ် ၺႃးသႂ်ႇၶွင်တူႉ ဢမ်ႇႁူႉတီႈၵႂႃႇတီႈမႃး တၢင်းၵဵဝ်ႇၸႃးမၼ်း ပွင်ႇၸႅင်ႈလႅင်း တႃႇဝုၼ်ႇပုၼ်ႈၽွၼ်း မၼ်းထိုၵ်ႇတၢင်းၵၢမ်ႇၸတႃႇဝႃႇသၼႃႇတူဝ်ၸဝ်ႈၵဝ်ႇ။ ဢၼ်ၼႆႉ ပီႈၼွင်ႉႁဝ်းၶႃႈၵေႃႈ မေႃလိူၵ်ႈမေႃယူၺ်း မေႃတူၺ်းဢဝ်ၶႃႈ ဝႃႈဢၼ်လႂ်တူႉ ဢၼ်လႂ်တႄႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူၼ်ၼင်ႇဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ် တႃႇႁဝ်းၶႃႈတေလႆႈပုၵ်ႉၸေႃႇၵူဝ်းၵွႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်ၶွင်တႄႉတႄႉ တႃႇတီႈတေလႆႈႁူမ်ႁွမ်းပွင် ပိတ်ႉၸေးဝုတ်ႉထုငိုၼ်းလႆႈ ပေႃးပဵၼ်တီႈၵျွင်း မီးတီႈလဵဝ်ၵူၺ်းၶႃႈ ၵေႃႈတီႈၵျွင်း ဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး ပုၵ်ႉၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်းပၢၼ်ႁဝ်း ဝဵင်းၵုမ်ၵၢမ် တေမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈႁႃႈ ႁွင်ႈတီႈႁႃႈ လုၵ်ႈတၢင်းၼႂ်းသုတ်းၶႃႈ။ ပီႈၼွင်ႉတၢင်း ဢၼ်ၼႆႉၶႃႈ လမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ပီႈၼွင်ႉပႃႇသၢင်း မႃးၼႂ်းဝဵင်းလမ်းပုၼ်းၶႃႈ ၼႂ်းဝဵင်းၸဝ်ႈမႄႈၸႃႇမတေႇဝီႇ တၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈ။ ပေႃးယူႇတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်းၶႃႈ တီႈႁိူၼ်း ပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း ၼႂ်းၸွမ်တွင်း မီးႁဵတ်းတီႈၼေႃႈ ပီႈၼွင်ႉၸွမ်တွင်း တၢင်းလွႆတဝ်ႇ ၸႃႉၸိူဝ်းၼႆႉ ၵႂႃႇတီႈႁွတ်ႇၼေႃႈ တီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၶိဝ်ႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း သဵၼ်ႈတၢင်းမိူဝ်းတၢင်းဝဵင်းၶုၼ်ယူမ်း ပူႇၸေႃႇၵူဝ်းၵွႆႇ ႁူမ်ႁွမ်းပွင်လႆႈ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵေႃႈ လႆႈတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင် ဢလူဝ်းလူဝ်း ၸူမ်းသိူဝ်းၼႃႇ ပေႃႈၸေးလေး ဢဝ်မႃးဝႆႉၸမ်ၵဵတ်ႉၵႃး ၶွင်မႄႈတႅင်ၼႆႉ ႁိမ်းၵၢတ်ႇမႄႈမႃးလႆးၼႆႉ ႁဝ်းၶႃႈၵႂႃႇငၢႆႈမႃးလူမ်ဢေႃႈ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈၼေႃႈ။ ၼင်ႇႁိုဝ်ပီႈၼွင်ႉႁဝ်းၶႃႈ တေလႆႈပူႇၸေႃႇၵူဝ်းၵွႆႇ တေလႆႈၵူဝ်းၵွႆႇ ၽိတ်ႈပၢင်းပူႇၸေႃႇၶွင်တႄႉတႄႉမႃး ၵူဝ်းၵွႆႇတႆႈ ၵူမ်ႈၵွမ်ႈၼွမ်းဝႆႈ ၽႂ်ၸပ်းတဵၼ်းတႆႈ လႆႈယွၼ်းသူးတွင်းထိုင် ဢထိထၢၼ်ႇ သၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း တေဢမ်ႇၽိတ်းပိူင်ႈႁိူင်းၵိူင်း မၢႆမီႈဝၢၼ်ႈမိူင်း တေဢမ်ႇႁိူင်းၵိူင်းၼႂ်း ၶေႃႈပိၺ်ႇၸႃႇသီႇလႁႃႈပႃး တၢင်းၵဵဝ်ႇၸႃးပီႈၼွင်ႉတႆး ႁဵတ်းမႃးႁႃလႆႈ ဢမ်ႇပၼ်တၢင်းၶီလိူတ်ႇ တၢင်းလိူတ်ႇတၢင်းမႆႈ ဢမ်ႇမီးၽႂ်လႂ်ၸွမ်းၶႆႈႁုပ်ႈသိမ်းဢဝ် ငိုၼ်းၶမ်းဢုတ်ႉၸႃႇပိတ်ႉၸေး ႁိူၼ်းယေး ၼႃႈတီႈၼႃႈၵၢၼ် ၼႃႈႁိူၼ်းၼႃႈယေး ပီႈၼွင်ႉတႆး ၼင်ႇႁိုဝ်တေလႆႈၶီႈလီၵႄႈၶႆမူၼ်ႉမႄး တေလႆႈလီသေဢွၼ်တွၼ်းသေၵဝ်ႇ တေလႆႈယုၵ်ႉယွင်ႈ တၢင်းပဵၼ်ယူႇၼႂ်းၵႃႈပၢၼ် ၼႃႈႁိူၼ်းၼႃႈၵၢၼ်လုၵ်ႈလၢင်း တေလႆႈၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ။ မႄႈလိမ်းမႄႈတႅင် ပူႇၸေႃႇၵူဝ်းၵွႆႇၶွင်တႄႉတႄႉလႆႈ ႁူမ်ႁွမ်းပွင်လႆႈ တီႈသႅင်ႇထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ႁိမ်းၵၢတ်ႇမႄႈမႃးလႆး သႅင်ႇပိူၼ်ႈၸပ်းၵၼ်တင်းသႅင်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ လၢင်ႉလူတ်ႉလၢၵ်ႈၵႃးၶီႇ တီႈပိူၼ်ႈဢဝ်လူတ်ႉလၢၵ်ႈၵႃးၶီႇၵႂႃႇဢၢပ်ႇၼမ်ႉၼႃႇ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဝၢႆႇၼႃႈၵႂႃႇတၢင်းၵဵင်းလၢဝ် ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် တီႈၵၢတ်ႇမႄႈမႃးလႆး ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၵႂႃႇတၢင်းတူၵ်း သႅင်ႇတေယူႇၽၢႆႇသၢႆႉမိုဝ်းႁဝ်းၼႆႉ မွၵ်ႈ 50 ယၢင်ႈ ၵေႃႈၺႃးသႅင်ႇပိူၼ်ႈၵမ်းလဵဝ်ဢႃႉ ႁိမ်းၵၢတ်ႇမႄႈမႃးလႆး ၸိုဝ်ႈဝႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ။ ပူႇၸေႃႇတီႈၼၼ်ႈ ႁူမ်ႁွမ်းပွင်လႆႈတီႈၼၼ်ႈ။ ဝၼ်းမိူဝ်ႈၼႆႉ ယွၼ်းမိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇ ၸွမ်းၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ တေလႆႈႁူမ်ႁွမ်းပွင် ပိတ်ႉၸေးဝတ်ႉထုငိုၼ်းၵၼ် ၶဝ်ႈမႃးထႅင်ႈ ၸိုဝ်ႈဝႃႈ ၼၢင်းယဵၼ် ၸၢႆးၼၢႆးဝိလိင်ႇ ယဝ်ႉၵေႃႈ ၼွင်ႉယိင်းသၢဝ် သုထႃးတႃး ၶိူဝ်းႁိူၼ်းပိူၼ်ႈဝႃႈ ၸၢမ်ႇထွၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး 204 ၶၼ် 240 ဝၢတ်ႇလႄႈ ပီႈလႄႈၼွင်ႉ ၼွင်ႉလႄႈပီႈ ၽိတ်ႈမွၵ်ႇလၢတ်ႈတေႃႇၵၼ် ဢၼ်မီးတီႈၸိုဝ်ႈၸဝ်ႈတႃႇၼထႅင်ႈ ၸိုဝ်ႈဝႃႈ ၸၢႆးၼၢႆးပြသိတ်ႉ ယဝ်ႉၵေႃႈ ၼွင်ႉယိင်းသၢဝ် ဝၼ်းလၽႃး ၼွင်ႉယိင်းဢွၼ်ႇ ပုၼ်ႇၼၽႃး ၼွင်ႉယိင်းဢွၼ်ႇ ပၼ်ႇၶျယႃႇ ၸၢမ်ႇထွၼ်း ႁူမ်ႈလူၺ်ႈၼႃႈႁိူၼ်းတႃယေးၶႃႈ ႁွပ်ႇဢဝ်လုၵ်ႈၸုင်ဢဝ်လၢၼ် ၽွမ်ႉၽဵင်ႇၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ် ပွင်လေႃးမႃးယူႇၼႂ်းထူင်ထွင်လဵဝ်ၵၼ် ထႅင်ႈၼႃႈႁိူၼ်းၼႆႉၵေႃႈ ပဵၼ်ဝတ်ႉထုငိုၼ်းထႅင်ႈ 200 ဝၢတ်ႇ ပွင်လေႃးၵၼ်တင်းမူတ်းတင်းသဵင်ႈ ပဵၼ် 404 ၶၼ် 440 ဝၢတ်ႇ သႃႇထု ဢၼုမေႃးတၼႃႇ ႁဵတ်းဢၢင်ႈသၢင်ႈပွင်ဝႆႉ တႃႇၸၢတ်ႈၼႆႉၸၢတ်ႈၼႃႈမဝ်ႇၵႃႈ။ ၽွၼ်းလီၵုသူဝ်ႇတီႈၼႆႈ လူႇၵပ်းဢၢပ်ႈယိၼ်းပၼ်ထိုင်ပႃး ၸိူဝ်းၸႃႉပဵၼ်ၽူႈမီးၵုင်ႇမီးမုၼ် ဢၼ်မီးပေႃႈထဝ်ႈယူဝ်ႇ ပေႃႈထဝ်ႈပႅင်း မႄႈထဝ်ႈၵေႃႇ ယဝ်ႉၵေႃႈ ပေႃႈထဝ်ႈတႃႇ မႄႈထဝ်ႈပေႇ ယဝ်ႉၵေႃႈ ဢႃႇဢိင်ႇ လူႇၵပ်းဢၢပ်ႈပၼ် ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ တီႈလႆႈၽိတ်းပိူင်ႈႁိူင်းၵိူင်းတေႃႇၵၼ်မႃး ၸၢတ်ႈလႂ်ပၢၼ်လႂ်ၵေႃႈယဝ်ႉ လႄႈ ဢဝ်ၵုသူဝ်ႇယိပ်းယိုၼ်ႈမႅင်ႇၽႄပၼ်ၼႆလႄႈ လႆႈပူတ်းဝၢင်းၶႂၢင်းပွႆႇ ပွႆႇဝၢင်းၶႂၢင်းၽႃႇတေႃႇၵၼ် ပၢၼ်ပဵၼ်ၵူၼ်း ယွၼ်းႁႂ်ႈၸဝ်ႈတႃႇၼ လႆႈလီလႆႈၵျႃႉ ၼႂ်းမိူင်းၵူၼ်း ႁႂ်ႈလႆႈသၢင်ႈပႃႇရမီႇပဵၼ်ၽွၼ်းလီ ပႃးဢဝ်ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ဢုၵ်ႉၸႃႇပိၵ်ႉၸေး ၼမ်လိူင်ႇတွၼ်းၵၼ်ၵႂႃႇ ဝၼ်းတၢင်းမိူဝ်းၼႃႈ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ပေႃႈလူင်ၵေႇ မႄႈပႃႈယိင်း ထႆးယႂ်ႇ တႆးယႂ်ႇ ၼွင်ႉၼၢင်းႁွမ် ယဝ်ႉၵေႃႈ ၼွင်ႉပဵဝ်ႉ ထႆးယႂ်ႇ တႆးယႂ်ႇ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉၸႃႇတိတၢင်းၵုၼ်ႁဵင် မိူဝ်ႈလဵဝ်ယူႇတၢင်းဝၢၼ်ႈသၼ်ၵဵတ်ႉထွင် ႁူမ်ႈၵိၼ်ႁူမ်ႈလူႇႁူမ်ႈလွင်ႈပွင် ပိတ်ႉၸေးဝတ်ႉထုငိုၼ်း သၢင်ႈပႃႇရမီႇပဵၼ်တႃႇၼပႃႇရမီႇ ၸွမ်းၵၼ်မႃးထႅင်ႈ 200 ဝၢတ်ႇ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်းၶိူင်ႈၸႂ်ႉၾႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်ၵေႃႈလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်ဢေႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇ ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈၽႃ ပီႈၼွင်ႉတၢင်းႁူၺ်ႈၽႃ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တီႈၼွင်ႉယိင်းသၢဝ်ၶမ်းၽူင်း တေမိူဝ်းတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းသူၼ် ၼွင်ႉယိင်းသၢဝ်ၶမ်းၽူင်း ႁိူၼ်းသူၼ်မႄႈထဝ်ႈယုင်ႇၵေႃႈလႆႈ ၵပ်းသိုပ်ႇတွင်ႈထၢမ်တီႈမႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈႁူၺ်ႈၽႃၵေႃႈလႆႈ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ် ၶိၼ်ၵၼ်ဢဝ်ၶႃႈ။ ပီႈၼွင်ႉတၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ၵႂႃႇတီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး ပီႈၼွင်ႉတၢင်းမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းသၢင်လူင်လွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ မိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ပွၵ်ႈတေႃႇႁူး ဝၼ်းပုတ်ႉ ထီႉ 19 ၼႂ်းလိူၼ်ႁူဝ်ထီႉ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ်သၢမ်လွင်ႈ 7 ၶမ်ႈ။ မိူဝ်ႈၼႆႉပဵၼ်ဝၼ်းၽိတ်ႈ ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ၼႂ်းဝၼ်းမိူဝ်ႈၼႆႉၶႃႈ။ ပေႃးပဵၼ်လိူၼ်သၢမ် ပွင်ႇဝႃႈပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်းၵူပ်ႉၶႃႈ။ လိူၼ်သၢမ်တေၵႂႃႇလွင်ႈ 14 ၶမ်ႈ ၼႂ်းဝၼ်းပွၵ်ႈတေႃႇႁူး ဝၼ်းပုတ်ႉ ထီႉ 26 ၼႂ်းဝူင်ႈတေမႃး တႃႇဝုၼ်ႇပုၼ်ႈၽွၼ်း တီႈႁဝ်းၶႃႈမီးတၢင်းၵဵဝ်ႇၸႃး တေၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉမႃး ၵူဝ်းၵႂၢႆႇတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ် ၸိူဝ်းၸႃႉၵိူတ်ႇပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵမ်ႇ ၸတႃႇဝႃႇသၼႃႇ ဢူၼ်ပိူဝ်ႉၵၼ် ပိူၼ်ႈလႄႉၵၼ်လွႆးပႅတ်ႈ ၼႂ်းဝၼ်းလိူၼ်လပ်း လိူၼ်သၢမ်တေၵႂႃႇလပ်း ပွၵ်ႈတေႃႇႁူး ဝၼ်းပုတ်ႉ ထီႉ 26 ၼႂ်းဝူင်ႈတၢင်းၼႃႈ တႃႇတီႈတေတႆႈဢဝ်ၶိုၼ်းတႄႉ တဵၼ်းၸုမ်ႇလဵဝ် ပွင်လေႃးၵၼ်လႆႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႆႈဢဝ်ၶိုၼ်း ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 28 ပီႈၼွင်ႉႁဝ်းၶႃႈၼေႃႈ။ ဝၼ်းတႆႈပႅတ်ႈ လိူၼ်သၢမ်လပ်း ပွၵ်ႈတေႃႇႁူး ထီႉ 26 ၼၼ်ႉ ပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ တႆႈပႅတ်ႈၵၢင်ၼႂ်လႆႈ ၵၢင်ၶမ်ႈလီ ပီႈၼွင်ႉႁဝ်းၶႃႈ။ ပၢႆပေႃးပဵၼ်လိူၼ်သၢမ် ၵေႃႈပွင်ႇဝႃႈ ပဵၼ်လိူၼ်မႃႉၶၢမ်ႇ ၶွင်ၵူၼ်းလုၵ်ႈဝၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၶိူဝ်းတႆးႁဝ်းၶႃႈ ဢမ်ႇလႄႉၵၼ် တီႈၸႃႉႁဵတ်းႁႅၵ်ႈ ၵေႃႈတင်ႈပုၵ်ႈတင်ႈႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ ပေႃးပဵၼ်လိူၼ်သၢမ် ၶႃႈႁဝ်းပဵၼ်ၵူၼ်း တၼင်းၼူၺ်ႇ တၼင်းလႃႇ တိတ်ႉလႄႈၸၼ် ၸၼ်လႄႈတိတ်ႉ တေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ၸွင်ႇလႆႈလီ ၼႂ်းလိူၼ်သၢမ် ယႃႇပေလႆႈၵၢတ်ႈလႆႈၵျႃႉ တႃႇႁႂ်ႈ ၵၢမ်ႇၸတႃႇဝႃႇသၼႃႇႁဝ်း တဵမ်ဝဝ်းတဵမ်မွင် တူၵ်းထွင်ႈဝၢၼ်ႈမိူင်းလႂ် ယူႇၸွမ်းၽႃႇသႃႇလႂ် ဝၢၼ်ႈမိူင်းလႂ်သေတႃႉၼႆၵေႃႈ ၼင်ႇႁိုဝ်ၵၢမ်ႇၸတႃႇဝႃႇသၼႃႇႁဝ်းၼၼ်ႉ တဵမ်ဝဝ်းတဵမ်မွင် ႁဝ်းၶိုင်ပွင်လွင်ႈလႂ် ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈလူႉလႆႈသုမ်း ၼင်ႇႁိုဝ်ႁဝ်းၶႃႈ တေဢမ်ႇလႆႈတူၵ်းတၢင်းယၢပ်ႇၵိၼ်း ယိင်းၸၢႆးပီႈၼွင်ႉတႆး လိူၼ်လပ်းမႃး ပိူၼ်ႈလႄႉၵၼ် တႆႈလွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ လိူၼ်မႂ်ႇမႃး ပိူၼ်ႈလႄႉၵၼ်တႆႈဢဝ်သေတႃႉ ၼင်ႇႁိုဝ်ၵၢပ်ႈပၢၼ်ၵူၼ်းႁဝ်းၶႃႈ တၢၼ်ႇလီလႆႈ လူႉႁၢႆတၢႆပႅတ်ႈ လူမ်ႉႁၢႆတၢႆပႅတ်ႈၵၼ်ၵႂႃႇ မွၵ်ႇလႆႈၸဵပ်း တၢၼ်ႇၸဵပ်းၼမ် ၵေႃႈလႆႈၸဵပ်းဢေႇ တၢၼ်ႇၸဵပ်းဢေႇ ၵေႃႈဢမ်ႇလႆႈၸဵပ်း မွင်ၵေႃႉတၢၼ်ႇလီသုမ်းထူၼ်ႈ ၵေႃႈဢမ်ႇလႆႈသုမ်း ၼၼ်ႉၼေႃႈ မၼ်းပဵၼ်ၼင်ႇၼႆၶႃႈ။ လိူၼ်လပ်းၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႉၵၼ် တီႈၸႃႉႁဵတ်းႁႅၵ်ႈ ၵူၺ်းၼႃႇဝႃႈ ပိူၼ်ႈလႄႉၵၼ်သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်းပႅတ်ႈ တွၼ်ႈတႃႇတႃႇဝုၼ်ႇပုၼ်ႈၽွၼ်း ႁဝ်းတေယူႇၵႂႃႇၵိၼ်ၵႂႃႇ ၼႂ်းလူၵ်ႈလေႃးၵၵမ်ႇၽႃႇ မွင်ၵေႃႉၵႂႃႇၺႃးဢတၢတ်ႈ မွင်ၵေႃႉပိူၼ်ႈႁဵတ်းဢတၢတ်ႈၶဝ်ႈသႂ်ႇ မွင်ၵေႃႉၵႂႃႇၺႃးဢၸုၼ်းပိူၼ်ႈ မွင်ၵေႃႉၵႂႃႇၺႃး ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ႁဵတ်းတၢင်းတီႈဢမ်ႇလီသႂ်ႇၵၼ် မွင်ၵေႃႉၵေႃႈ ပိူဝ်ႈဢၵျၢင်ႉတူဝ်ၸဝ်ႈၵဝ်ႇ ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ဝူၼ်ႉဢမ်ႇလီႁင်းပိူၼ်ႈ ၶွႆပိူၼ်ႈ ယႃႉပိူၼ်ႈ ၵမ်းၼၼ်ႉၵေႃႈ မႃးတီႈၵႃႇယၵမ်ႇဢပျတ်ႈ တိၼ်မိုဝ်းႁဵတ်းႁင်းပိူၼ်ႈ မိူၵ်ႈလိူင်ႇတေႃႇဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း ဝၸီႇၵမ်ႇဢပျတ်ႈ ၸႂ်ႉဝႃႇၸႃႇၼမ်ႉၵႂၢမ်း လႃႇႁင်းပိူၼ်ႈ ထႃႉႁင်းပိူၼ်ႈ ၵိၼ်ႁင်းပိူၼ်ႈ သေႃႇသူၼ်းယႃႉတဝ်ႈၵဝ်း ႁႂ်ႈပိူၼ်ႈတႅၵ်ႇယၢႆႈယုင်ႈယၢႆႈတေႃႇၵၼ်တင်းပိူၼ်ႈ ပေႃးၸိူင်ႉၼင်ႇၼၼ် ထိုင်လႆႈမီးလိူၼ်လႃႈမႂ်ႇ ထိုင်လႆႈမီးလိူၼ်မူၼ်း ထိုင်လႆႈမီးလိူၼ်လွင်ႈ ထိုင်လႆႈမီးလိူၼ်လပ်း ၶိူဝ်းတႆးႁဝ်း ပေႃးၸိူင်ႉၼင်ႇၼၼ် တီႈႁဝ်းလႆႈၽိတ်းပိူင်ႈႁိူင်းၵိူင်းၵႂႃႇ တၢၼ်ႇလီၵီႈလီၵႄႈၶႆမူၼ်ႉမႄးၼေႃႈ ၵေႃႈလႆႈပိူင်ႈၵႂႃႇယဝ်ႉၼေႃႈ ၽိတ်းၵႂႃႇယဝ်ႉၼေႃႈ ဢၼ်လႂ်တီႈဢမ်ႇလီၸႃႉၸိူဝ်းၼႆႉ တေပူတ်းဝၢင်းၶႂၢင်း ပွႆႇပွႆႇဝၢင်းၶႂၢင်းၽႃႇသေလႄႈ တေၶတ်းၸႂ် ၶတ်းသီသူၺ်ႇလၢင်ႉ တေသုၵ်ႈပႅတ်ႈ ႁႂ်ႈမၼ်းမီးၼႂ်းၵႃႇယတူဝ်ၶိင်း တင်းယိင်းလႄႈၸၢႆးယဝ်ႉ လိူၼ်လပ်းမႃး ပိူၼ်ႈထိုင်လႄႉၵၼ် လွႆးပႅတ်ႈ သၢႆပႅတ်ႈ သုၵ်ႈပႅတ်ႈ ထူၺ်ႈပႅတ်ႈထွၼ်ပႅတ်ႈ ၼင်ႇႁိုဝ်တၢင်းတေဢမ်ႇလီ ၵူႈသမ်ႇၵူႈလွင်ႈ တေလႆႈလပ်းၵႂႃႇၸွမ်းသၢႆၾႆး လႆၵႂႃႇၸွမ်းသၢႆၼမ်ႉ မၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မႄႈ မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း လိူၼ်လပ်းၶိူဝ်းတႆးႁဝ်း ပိူၼ်ႈလဵၵ်ႉၵၼ် 108 ၼေႃႈ။ ပီႈၼွင်ႉႁဝ်းၵႃႈၸိူဝ်းၸႃႉ ဢဵၼ်ဢၢၼ်းတီႈတေၵီႈလိတ်ႈၵႄႈၶႆ မူၼ်ႉမႄးပၢၼ်ပဵၼ်ၵူၼ်း ၶိင်းသထေး ၼၢႆးသထေး တင်းၽူဝ်တင်းမေး ၼင်ႇႁိုဝ်တေလႆႈၸႂ်ႉၸၢမ်ႁပ်ႉၶၢမ်ႇ ယူႇၸွမ်းငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၽူဝ်မေးတေလႆႈယူႇၸွမ်းၵၼ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်ၵေႃႈ ပိူၼ်ႈၵေႃႈလဵၵ်ႉၵၼ် ပုၵ်ႈၸေႃႇၵူဝ်းၵႆႇတႆႈပႅတ်ႈ ၼႂ်းဝၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉဢမ်ႇပွင်ႇၸႂ်ၶႃႈ ဢမ်ႇႁူႉၸၵ်းၵႅတ်ႇၶႄႁႄႉၵင်ႈ ဢမ်ႇႁူႉၸၵ်းၵႅတ်ႇလႅၼ် ႁူဝ်ႉဝႅင်းႁိူၼ်း ဢုၵ်ႉၸႃႇပိၵ်ႉၸေး ၽူဝ်မေးဢမ်ႇမီးလႅၼ်လိၼ် ဢမ်ႇမီးလႅၼ်တၢင်းႁၵ်ႉ။ လႅၼ်တၢင်းႁၵ်ႉပဵၼ်ၼင်ႇႁိုဝ်လႃႇ၊ ၵူၼ်းဢမ်ႇမီးၵႅတ်ႇလႅၼ်တၢင်းႁၵ်ႉဝႆႉၵေႃႈ ဢွၵ်ႇႁိူၼ်းၵႂႃႇၵေႃႈပဵၼ်မၢဝ်ႇဝႃႈ ပေႃးပဵၼ်ၵူၼ်းၸၢႆး၊ ၼၢင်းယိင်းဢွၵ်ႇႁိူၼ်းၵႂႃႇၵေႃႈပဵၼ်သၢဝ်ဝႃႈ၊ ၶႂ်ႈလႆႈၽႂ်ၵေႃႈဢဝ်ဝႃႈ၊ ၶႂ်ႈတၢပ်ႇၽႂ်ၵေႃႈတၢပ်ႇဝႃႈ။ ၼၼ်ႉပိူၼ်ႈႁွင်ႉဝႃႈ ဢမ်ႇႁူႉၸၵ်းၵႅတ်ႇလႅၼ်။ ၵူၺ်းၼႃႇဝႃႈ ပေႃးႁူႉၸၵ်းၵႅတ်ႇလႅၼ်တူဝ်ၸဝ်ႈၵဝ်ႇ ၵႂႃႇတီႈလႂ်သေတႃႉၼႆၵေႃႈ ၵႂႃႇၼွၼ်းဝၼ်းၼွၼ်းဝူင်ႈ ၼွၼ်းလိူၼ်ၼွၼ်းပီသေတႃႉၼႆၵေႃႈ ၸႂ်ၼၼ်ႉပိူၼ်ႈမၵ်းမၼ်ႈမၼ်ႈၵိုမ်းၽူဝ်မေး ပိူၼ်ႈႁၵ်ႉၵၼ်ယူႇတႃႇသေႇ။ ၼၼ်ႉပိူၼ်ႈႁွင်ႉဝႃႈ ၵူၼ်းႁူႉၸၵ်းၵႅတ်ႇလႅၼ် တၼ်ႇႁႃႇၵိလေႇသႃႇတူဝ်ၸဝ်ႈၵဝ်ႇ။ ပေႃးၸိူင်ႉၼင်ႇၼၼ် ပၢၼ်ပဵၼ်ၵူၼ်း ႁူႉၸၵ်းၵႅတ်ႇလႅၼ်ယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ တၢင်းၵျၢင်ႉလီၵမ်လီ မီးႁႂ်ႈၵူဝ်းၵႂၢႆႇ ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီပီႈၼွင်ႉတႆး ပဵၼ်သဵၼ်ႈသၢႆမၢႆတၢင်း မႁႃႇမႅတ်ႉတႃႇ တႃႇယူႇၵႂႃႇၵိၼ်ၵႂႃႇ ၼင်ႇႁိုဝ်ႁဝ်းၶႃႈတေလႆႈယၢၼ်တေႃႇ တီႈပဵၼ်ဢၵုသူဝ်ႇဢပျၢတ်ႈ တီႈတေမႃးႁဵတ်းႁႂ်ႈႁဝ်းလႆႈတုၵ်ႉၶယၢပ်ႇၵိၼ်းၼၼ်ႉ ႁဝ်းၵေႃႈတေလႆႈယူႇယၢၼ်ၵႆၵႂႃႇတိၵ်းတိၵ်း၊ ၵုသူဝ်ႇႁဝ်းၵေႃႈတေၼမ်ၶိုၼ်ႈ တၢင်းမိူၵ်ႈတၢင်းလိူင်ႇႁဝ်းၼၼ်ႉၵေႃႈ တေဢေႇလူင်းၵႂႃႇတိၵ်းတိၵ်း ပဵၼ်ပုၼ်ႈၽွၼ်းလီၶႃႈ။ ဢၼ်လႂ်ဢမ်ႇလီၵေႃႈ ဢဝ်ထိမ်ႈပႅတ်ႈ ၼႂ်းဝၼ်းလိူၼ်လပ်းၼႆႉႁေ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉ ပွၵ်ႈတွင်ႇႁူးၶိူဝ်းတႆးတႄႉ ပိူၼ်ႈလႄႇၵၼ် တႃႇတီႈတေမီးမႃႇသႃႇ ပၢင်သွမ်း ၽင်ၽီၽဝ်ၽီ လဵင်ႉၽီလဵင်ႉၸဝ်ႈ တီႈယုၵ်ႉယွင်ႈၽိုၼ်ၶူး ပွၵ်ႈတွင်ႇႁူးၶိူဝ်းတႆး ဢမ်ႇလႄႇၵၼ်ၶႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈႁိူၼ်း ဢမ်ႇလီတီႈၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၽႆး။ ဢမ်ႇလီတီႈၸႃႉၽဝ်ႁႆႈၽဝ်ၼႃး ၽဝ်သူၼ် ၽဝ်ထုၼ် ၽဝ်ထၢၼ်ႈ ဢမ်ႇလီႁဵတ်းၶႃႈ။ ၽီၵိၼ်ၵႆႇ မိူဝ်ႈၼႆႉ ဢမ်ႇလီတီႈၸႃႉသိုဝ်ႉၵႆႇၵႆႇ ၵႆႇၶၼ်ၵႆႇတေႃႇ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈပႆႇလီ ၸႃႉၸိူဝ်းၼႆႉလီငိူင်ႉဝႄႈ တၢၼ်းတၼ်းယႃႇယႃႇ တႃႇႁဵတ်းႁႅၵ်ႈလႆႈ ၵေႃႈမီးယူႇဢေႃႈ။ ၶိင်ႇၼႃႇလီႇ ၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 15 ၸိုဝ်ႈတေဝီႇယၢမ်း ယၢမ်းပဵၼ်မင်ႇၵလႃႇ တႃႇႁဝ်းတေယွၼ်းတၢင်းၸွႆႈထႅမ် ၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ပေႃႈလဵင်ႉမႄႈလဵင်ႉ ပၢင်းဢဝ်လပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၵိုၵ်းၼိူဝ်ႉၵိုၵ်းတူဝ် ပၢင်းဢဝ်ၽယွင်း ဝႃႇၸႃႇသထေး ႁိူၼ်းယေးငိုၼ်းၶမ်း ၼမ်တႃးသီသူပ်းပႃး တီႈႁဝ်းမီးတၢင်းၵျိူဝ်းၸႃး တုၵ်းယွၼ်းတေႃႇတၢင်းၸွႆႈထႅမ် တေႃႇၽူႈယႂ်ႇၵူၼ်းလူင်ၼၼ်ႉ မၼ်းတေလႆႈၸဵဝ်းဢွင်ႇ ပီႈၼွင်ႉႁဝ်းၶႃႈၼေႃႈ။ ႁွင်ႉၶႂၼ်ၶႂၼ်မႃးယူႇၶႃႈ မိူဝ်ႈၼႆႉ ပေႃးလွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင်ႇ လႆႈလီၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ၵွပ်ႈပိူဝ်ႈႁူပ်ႉထူပ်းၺႃး ပဵၼ်ဝၼ်းမႁႃႇသရေႃးၵႃႇ ပူႇႁူဝ်ၶၢဝ် ပဵၼ်ဝၼ်းၸေႇယ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းၽတ်ႉတရထိထိ တၢင်ႇၸိုဝ်ႈမႂ်ႇ လၢႆႈၸိုဝ်ႈမႂ်ႇ ၶႅမ်ႉၼႃႇၶႃႈ မိူဝ်ႈၼႆႉ။ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်ႈမၢၵ်ႇႁူဝ်ၶႅပ်းတိၼ် လႆႈလီၶႃႈ။ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ ၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈလႆႈယူႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၽွင်းယၢမ်းလိူၼ်သၢမ်လွင်ႈ တႃႇႁဝ်းၶႃႈတေဢဝ်ၾႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ဢမ်ႇၸႂ်ႈလႆႈဝႃႈ ၾႆးၸပ်းတဵၼ်းတႆႈလႆႈၵူႈမိူဝ်ႈၵူႈဝၼ်း ဢမ်ႇၸႂ်ႈၼေႃႈ။ ဝၼ်းတီႈမၼ်းပဵၼ်ပုၼ်ႈၽွၼ်းလီၼႃႇ တႃႇပဵၼ်မင်ႇၵလႃႇ တႃႇၽူႈလႂ်ၵူဝ်းၵႂၢႆႇ ၽိတ်ႈပၢင်းၶွင်တႄႉတႄႉမႃး ၵူဝ်းၵႂၢႆႇၾႆးၸပ်းတဵၼ်းတႆႈ တႆႈလႆႈၵျႃႇသပတေး ဝၼ်းၽတ်းတီႈ 20၊ ၸၼေႇ ဝၼ်းသဝ်တီႈ 22၊ ဝၼ်းဢၢင်ႇၵႃႇ ဝၼ်းၵၢၼ်းတီႈ 25၊ ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈပႃး တီႈဢမ်ႇလီၵၢတ်ႇလီၵျႃႇလႃးလႃးၵေႃႈ လိူၼ်သၢမ်လပ်း ပွၵ်ႈတွင်ႇႁူး ဝၼ်းပုတ်ႉတီႈ 26 ၼႆႉၶႃႈ။ ပေႃႈမႄႈတႆႈပၼ်လုၵ်ႈလၢင်းလုၵ်ႈလၢၼ်ၼႆႉ လုၵ်ႈလၢင်းလုၵ်ႈလၢၼ် တႆႈပၼ်ပေႃႈပၼ်မႄႈ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈမိၵ်ႈသူၺ်ႇ ပီႈၼွင်ႉဢူၺ်းၵေႃႉတႆးသေလီ ၶဝ်ႁဵတ်းတေႃႇၵေႃႇမၢၼ်ႈ သၢင်ႈတၼ်းယၼ်ၶိုၼ်ႈ ၽူဝ်မေးဢဝ်ၵၼ်မႃး တႄႇၼႃႈႁိူၼ်းတႃယေးၺႃးဝၼ်းၵေႃႈဢမ်ႇလီထႅင်ႈ မေႃးမေးၵၼ်ယူႇတႃႇသေႇ ထုပ်ႉထုပ်ႉပေႃႉပေႃႉ ၽင်မေႃႈၽင်ဝၢၼ်ႈ ထုပ်ႉပေႃႉႁိူၼ်းယေးယူႇတႃႇသေႇ ၽူဝ်မေးၼႆႉ ပေႃးဢမ်ႇမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈၵၼ်ႁေပွၵ်ႈ ၸႃႉၸိူဝ်းၼႆႉ ပၢၼ်ပေႃးမွင်ၵေႃႉၸိူဝ်းၸႃႉ ဢမ်ႇမီးတၢင်းႁတ်းႁၢၼ်ၶႃႈ။ ၽူဝ်မေးဢမ်ႇမီးတၢင်းႁတ်းႁၢၼ် လုၵ်ႈလၢင်းလုၵ်ႈလၢၼ်ဢမ်ႇမီးတၢင်းႁတ်းႁၢၼ် ႁဵၼ်းလိၵ်ႈႁဵၼ်းလၢႆး ဢမ်ႇပႆႇၶႅၼ်ႇ ဢမ်ႇပႆႇလူင်ႉလႅၼ်ႇၼႆ ၸႃႉၸိူဝ်းၼႆႉ ပိူၼ်ႈလႄႇၵၼ်တႆႈပႅတ်ႈ ၼႂ်းဝၼ်းလိူၼ်လပ်း ယႃႇပေလႆႈၵၢတ်ႇလႆႈၵျႃႉ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင်ၶႃႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင်လႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီး ၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉတၢင်းဝၢၼ်ႈၶၢႆးၼွၵ်ႈၶၢႆးၼႂ်း ၵႂႃႇတီႈဝၢၼ်ႈၶၢႆးၼႂ်း တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မီးဢၢႆႈတႃႈတွၼ်းဝဵင်းဝၢႆ ၼႃႈတပ်ႉသိုၵ်း တေႃႇၶျေႃႇတေႃႇ တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်းသႅင် သီၶွင်ၶွင် ၼႃႈတပ်ႉၼႆႉၶႃႈ။ ပေႃးပီႈၼွင်ႉႁဝ်းၶႃႈ ယူႇတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼၢင်းဢႃးၽႃး ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈထူင်ဝဵင်းၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇဢေႃႈၼေႃႈ မိူဝ်ႈလဵဝ် သႅင်ႇၸိၼ်းၸႅင်ႇၸေးသုတ်း မႃးပိုတ်ႇၽုၺ်ႇယူႇတီႈႁိူၼ်း မႄႈထဝ်ႈၵီႇထူဝ်ႇၽူး ႁၢင်ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆး မိူဝ်းပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈၶႃႈ။ တၢင်းမုင်ႈပွၵ်ႉသၼ်ယွမ်သၢမ်ပူး မိူဝ်းတီႈသၼ်ယွမ်သၢမ်ပူးၶႃႈ တီႈႁိူၼ်းမႄႈထဝ်ႈသႅင် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼႂ်းဝဵင်းဝဵင်းႁႅင်ၵေႃႈ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆ ၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းၵဵင်းႁၢႆးၼေႃႈ မိူဝ်ႈၽုၵ်ႈတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေဢွၵ်ႇႁိူၼ်းၵႂႃႇ တေလႆႈႁဵတ်းၼင်ႇႁိုဝ်ၶႃႈ လႆႈဢေႃႈ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ ၸႃႇၵႃႉၸႅၵ်ႇမႅင်ႇၽႄသျႄးပၼ်ၼမ်ၼမ်ၼေႃႈ။ မိူၼ်ၼင်ႇပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႈၸေႃႇၵူဝ်းၵွႆႇ ႁူမ်ႈႁွမ်းပွင်လႆႈ တီႈမႄႈသူၺ်ၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၶႃႈ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႈ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းၽိတ်ႉၼႆလႄႈ တဵင်ႈငဝ်းၶဝ်ႈၼႃႇလီႇ ၵွင်းမွင်းယၢမ်းမႃးမိူဝ်ႈၵႆႈ လႆႈဢဝ်သိင်ႇၵွင်မွင်းတႆး ၽိင်ႈထုင်းပၢႆးမွၼ်း လွင်ႈႁႆႈလွင်ႈတိုင်ႈ ပိတ်ႉၸေးဢယေးယႂ်ႇၶိူဝ်းတႆး လွမ်မုၼ်တူၼ်ၸႂ်ပၼ်မဝ်ႇၵႃး ၵဵဝ်ႇၸႃးလႆႈ လွမ်မုၼ်တူၼ်ၸႂ်ပၼ်ၼမ်ႉၵႂၢမ်းၶွင် ၸၢႆးငဝ်းလိူၼ်ၶႃႈ။ မိူဝ်ႈလဵဝ်ၵေႃႈ ပိူၼ်ႈၵေႃႈၶိုၼ်းလႆႈမိူဝ်းႁိူၼ်းၵဝ်ႇပိူၼ်ႈဢေႃႈၶႃႈ။ လႆႈပဵၼ်လိၼ်ၼမ်ႉလူမ်းၾႆးၵႂႃႇၶိုၼ်းယဝ်ႉ လႆႈသိင်ႇၵၢမ်ႇသုတ်းမုၼ်ၵႂႃႇပႅတ်ႈယဝ်ႉ။ ၸၢႆးငဝ်းလိူၼ် မိူဝ်ႈၵၢပ်ႈပၢၼ်လႆႈပဵၼ်ၸၢင်း ယူႇၸွမ်းၵၼ်မႃး ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉၼမ်ႉလၼ်ႈ ႁူႉၸၵ်းၵၼ်လီၶႃႈၼေႃႈ။ မိူဝ်ႈႁၵ်ႉၵၼ် ၵႂၢမ်းတီႈလႆႈသုတ်းသဵင်ႈၵႂႃႇ ၵူၺ်းၼႃႇ မိူဝ်ႈၼႆႉ တေလွမ်မုၼ်တူၼ်ၸႂ်ပၼ် ၵၢင်ၸႂ်ၵေႃႉသုမ်းတၢင်းႁၵ်ႉ ၶွင်ၼၢင်းၼၢင်းထႅင်ႈ သျႄးပၼ်ၼမ်ၼမ် ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249. ၶႃႈ ၸူမ်းတႄႉတႄႉၶႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ ၶွပ်ႈၶုၼ်မုၼ်တၢင်ႇ ဢၼုမေႃးတၼႃႇ သႃႇထု ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈၼေႃႈ။ ၵၢင်ၸႂ်ၵေႃႈ သုမ်ႇတၢင်ႇႁၵ်ႉ ပၢၼ်ပဵၼ်ၵူၼ်းမုၼ်းပဵၼ်ႁၢင်ႈ မီးၵႃႇယ ဝၸီႇ မၼေႃးၵမ်ႇ ၸၢတ်ႈဢွၼ်လႄႈပၢၼ်ဢွၼ် ဢမ်ႇလႆႈယွၼ်းသူးတွင်း တိူင်ႇႁူမ်ႈႁွမ်းပွင်ၵၼ်မႃး ဢမ်ႇလႆႈမီးတၢင်းၵဵဝ်ႇၸႃး တႃႇတီႈတေလႆႈသူးတွင်းတိူင်ႇ မီးၵူပ်ႉၵူႈတီႈလီလီ မီးၼႃႈႁိူၼ်းတီႈလီလီ မီးလုၵ်ႈလၢင်းတီႈလီလီယဝ်ႉၼႆၵေႃႈ မၼ်းၵေႃႈၵႆႉပဵၼ်ၼင်ႇၼႆၶႃႈ။ ၵႆႉလႆႈလူႉသုမ်းလွင်ႈတၢင်းႁၵ်ႉ လူႉသုမ်းလွင်ႈငိုၼ်းၶမ်း ဢုတ်ႉၸႃႇပိတ်ႉၸေး လူႉသုမ်းၽူဝ်လူႉသုမ်းမေး။ ပေႃးၸိူင်ႉၼင်ႇၼၼ် ၶိူဝ်းတႆးႁဝ်း ထိုင်လႆႈၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ၼပ်ႉယမ်တီႈဝူတ်ႈၵၢမ်ႇတီႈလီၶႃႈ။ ၽႂ်လႆႈႁဵတ်းလွင်ႈလႂ်ၵေႃႈ တေလႆႈၼင်ႇၼၼ်ၼေႃႈ။ မိူၵ်ႈလိူင်ႇတၢင်းတူဝ်ၸႂ်ပၢႆးဝူၼ်ႉၵေႃႈ တေလႆႈႁူပ်ႉထူပ်းၺႃး တၢင်းမိူၵ်ႈလိူင်ႇလွင်ႈတူဝ်ၸႂ်ပၢႆးဝူၼ်ႉ ၵႃႇယ ဝၸီႇ မၼေႃးၵမ်ႇ။ ၽႂ်လႂ်ၶုၵ်းၶူၼ်ႉဝူၼ်ႉလႆႈလီ ဢမ်ႇၽိတ်းပိူင်ႈႁိူင်းၵိူင်း ၵႃႇယၵမ်ႇဢပျတ်ႈ ဝၸီႇၵမ်ႇဢပျတ်ႈ မၼေႃးၵမ်ႇဢပျတ်ႈ ၶုၵ်းၶူၼ်ႉဝူၼ်ႉ ႁဵတ်းလႆႈလၢတ်ႈလႆႈ တၢင်းလီတၢင်းမျၢတ်ႈ ပဵၼ်ပုၼ်ႈၽွၼ်းလီဢေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ယွၼ်းသႃႇထု ဢၼုမေႃးတၼႃႇၸွမ်း ၸဝ်ႈတႃႇၼ ၸဝ်ႈဝေႇယႃႇဝိတ်ႉၸ ၸဝ်ႈတၵႃႇ ၸိုဝ်ႈဝႃႈ ၼၢင်းၽွၼ်း။ ဢၼ်ၼႆႉၵေႃႈ ႁူမ်ႈႁွမ်းပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်ၶႃႈ။ ဝတ်ႉထုငိုၼ်း ႁႃၶၼ် 50 ဝၢတ်ႇ ပီႈၼွင်ႉတၢင်းတူၼ်ႈၶၢမ်ႇ လွႆသၵဵတ်ႇ လူႇပၼ်ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ သႃႇထု ဢၼုမေႃးတၼႃႇၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ဢၼ်ၼႆႉၵေႃႈ ၽူႈတီႈပဵၼ်လုၵ်ႈ ၸိုဝ်ႈဝႃႈ လုၵ်ႈၽွၼ်း ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး။ တႃႇဝုၼ်ႇပုၼ်ႈၽွၼ်း မီးတၢင်းၵဵဝ်ႇၸႃး လူႇၵၢပ်ႈဢၢပ်ႈပၼ် ၽူႈတီႈပဵၼ်ပေႃႈၸဝ်ႈၵျေးၸူး ၸိုဝ်ႈဝႃႈပေႃႈ ဢၼ်ၼႆႉၶႃႈ ၼႆႉၼေႃႈ ၸိုဝ်ႈဝႃႈ ပေႃႈသေႃးၵ ပီႈၼွင်ႉႁဝ်းၶႃႈၼေႃႈ။ ဝတ်ႉထုငိုၼ်း တႅမ်ႈဝႃႈ သၢမ်ၶၼ် 30 ဝၢတ်ႇ ၵူၺ်းၼႃႇ ဝတ်ႉထုငိုၼ်းမီး သီႇၶၼ် 40 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈၶႃႈ။ ဢၼုမေႃးတၼႃႇ သႃႇထု ၸွမ်းၼွင်ႉယိင်းဢွၼ်ႇ ၵဝိၼ်ထိပ်ႉ ၶူဝ်းၸေး ယူႇတၢင်းတူၼ်ႈၶၢမ်ႇ လွႆသၵဵတ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး ထႅင်ႈ သွင်ၶၼ် 20 ဝၢတ်ႇ လႆႈသၢင်ႈပႃႇရမီႇ ၵုသူဝ်ႇၽွၼ်းလီ ၸဵမ်လဵၵ်ႉ ဢၼုမေႃးတၼႃႇ သႃႇထုၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇ ၼွင်ႉယိင်းၽွၼ်းထိဝႃး ယူႇတၢင်းတူၼ်ႈၶၢမ်ႇ လွႆသၵဵတ်ႇ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ဝတ်ႉထုငိုၼ်းမႃးထႅင်ႈ သွင်ၶၼ် 20 ဝၢတ်ႇ သႃႇထု ဢၼုမေႃးတၼႃႇၶႃႈၼေႃႈ။ ပေႃႈမႄႈလုၵ်ႈဢွၼ်ႇ ႁူဝ်ထူဝ်းတၢင်းလုၵ်ႈဢွၼ်ႇ လႆႈလူင်းဢလၢင်း သၢင်ႈၵုသူဝ်ႇၽွၼ်းလီဝႆႉၼင်ႇၼႆ လီၼႃႇၶႃႈ။ ဢၼုမေႃးတၼႃႇ သႃႇထုၶႃႈၼေႃႈ။ လုၵ်ႈဢွၼ်ႇမိူဝ်းၼႃႈ ၶဝ်တေလႆႈၸႂ်ႉၸၢမ်ႇ ႁပ်ႉၶၢမ်ႇၽွၼ်းလီဢဝ်ၶႃႈ။ တႃႇၼတၢင်းလီ ၵွင်းမူးၵုသူဝ်ႇဢေႃႈ။ ဢၼ်ၼႆႉၵေႃႈ ၸိုဝ်ႈဝႃႈ ၸၢႆးၼၢႆးလူင်လီ ၼၢႆးလူင်လီ ယဝ်ႉၵေႃႈ ၼွင်ႉၸၢႆးဢွၼ်ႇ ဢၽိလၵ်ႉ ယူႇတၢင်းတူၼ်ႈၶၢမ်ႇ ပေႃႈလုၵ်ႈၶႃႈ။ ႁူမ်ႈၵိၼ်ႁူမ်ႈလူႇႁူမ်ႈလွင်း ပွင်ပိတ်ႉၸေး ဝတ်ႉထုငိုၼ်း သၢင်ႈပႃႇရမီႇ ပဵၼ်တႃႇၼပႃႇရမီႇ ၸွမ်းၵၼ်မႃး တႅမ်ႈၼႃႈထူင်ထွင်းဝႃႈ သၢမ်ၶၼ် 30 ဝၢတ်ႇ ဝတ်ႉထုငိုၼ်း ၵီႈတူၺ်းၼႂ်းထူင်ထွင်း ဢူဝ်ႈ ပဵၼ် ႁႃႈၶၼ် 50 ဝၢတ်ႇ ယွၼ်းဢၶႂၢင်ႉလူႇၵၢပ်ႈဢၢပ်ႈ တင်းမူတ်းတင်းသဵင်ႈ သႃႇထု ဢၼုမေႃးတၼႃႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ ပီႈၼွင်ႉပုင်းထုၼ် တႃႈၶီႈလဵၵ်းၼေႃႈ။ မႃးတၢင်းလၢၼ်ႇသွင် မႃးတၢင်းလၢၼ်ႇၼိုင်ႈၵေႃႈယဝ်ႉ ၵႂႃႇတၢင်းလၢၼ်ႇသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉ သၼ်ၵွင် တီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼႆႉၶႃႈဢေႃႈ။ ၵိဝ်ႇပႃႈဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ၵႂႃႇတီႈဝၢၼ်ႈလူင်ၶႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇဢဝ်တၢင်းသၢမ်ၽႄ မႄႈၸၼ်ႉ ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ပီႈၼွင်ႉဝဵင်းၵဵင်းသႅၼ် သၢမ်ၸဵင်ႇၶမ်း ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် သေတႃႉၼႆၵေႃႈ ပုၵ်ႈၸေႃႇၵူဝ်းၵႆႇ ႁူမ်ႈႁွမ်းပွင်လႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်း လဵပ်ႈတၢင်းတူၵ်းဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ၸိုဝ်ႈဝႃႈ လဵၼ်ႇႁႃႈၸၵ်းသၢၼ် ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်လႆႈတီႈၼၼ်ႈ။ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉ ၶျုမ်းၶျူၼ်းဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈ သီလႅင်လႅင် တမ်းယူႇတီႈၼႃႈသႅင်ႇ။ ပီႈၼွင်ႉတၢင်းၼွၵ်ႈဝဵင်းၵဵင်းႁၢႆး ၵႂႃႇတီႈ ဢၼ်ၼႆႉၼေႃႈ တီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇၼေႃႈ။ ၵူၺ်းၼႃႇ ပီႈၼွင်ႉဝဵင်းၶျႆးၼႆႉ ၵႂႃႇတီႈဝၢၼ်ႈတၢႆးတႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်း ပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၼၼ်ႉၶႃႈယဝ်ႉၼေႃႈ။ ၸိူဝ်းၸႃႉဢဵၼ်ဢၼ်တီႈတေဢွၵ်ႇႁိူၼ်းၵႂႃႇ ၵႂႃႇၵႃႉၵႂႃႇၶၢႆ ၵၢတ်ႇဝၼ်း ၵၢတ်ႇဝူင်ႈ ၵၢတ်ႇလိူၼ် ဝႃႈဢွၵ်ႇႁိူၼ်းၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ ၺႃးဝၼ်းၵျႃႇသပတေး ဝၼ်းၽတ်း ၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီလမ်သီၵမ်ႇ ထဝ်ႈသွမ်ႇထဝ်ႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီသွမ်ႇၼုမ်ႇ သီလႅင်သီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း သီၶၢဝ် သီၶဵဝ် သီမူၼ်ႈထဝ်ႈမူၼ်ႈၼုမ်ႇ ၸႃႉၸိူဝ်းၼႆႉၶႃႈ ပိူၼ်ႈလႄႇၵၼ်ၼုင်ႈၶူဝ်းလဵင်း သီလမ်သီၵမ်ႇ ထဝ်ႈသွမ်ႇထဝ်ႈၼေႃႈ။ ပိူၼ်ႈႁဵတ်းႁၢင်ႈႁဵတ်းၽၢင် ယဝ်ႉယႃႇၶီႈၶျႃႇ ပိူၼ်ႈဢဝ်ၶီႈတဝ်ႈၼႂ်းမုၵ်ႉၽႆး တႃဢူဝ်မိုဝ်းသွင်ၽၢႆႇသေလႄႈ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ပေႃးၺႃးၵျႃႇသပတေး ဝၼ်းၽတ်း။ မိူၼ်ၼင်ႇပီႈၼွင်ႉလမ်းပၢင်း ၼႂ်းဝဵင်းလမ်းပၢင်း ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈသႅင်ႇမႄႈပႃႈမႃႇလီး ယူႇတီႈတၢင်းၽႄသီႇၸုမ်ႇ ႁိမ်းၵဵတ်ႉၵႃႇ တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ ပေႃးတၢင်းႁၢင်ႈၶျၢတ်ႈၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼႆႉဢေႃႈ။ မိူင်းထႆးပွတ်းၵၢင်ၶႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူၼူတ်ႈ ႁိမ်းၶူဝ်ၽြႃးရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽြႃးသမုတ်ႉၸေႇတီႇ ၽြႃးပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင် ပီႇၸေႇဝုတ်ႉထု ငိုၼ်းၵေႃႈလႆႈတီႈၼၼ်ႈ။ မိူၼ်ၼင်ႇပီႈၼွင်ႉတၢင်းမႄႈလိမ်းမႄႈတႅင်ၼေႃႈ ၵႂႃႇတီႈသႅင်ႇထွပ်ႉပႃႇပိူဝ်ႇ ၶၢင်ႈႁိမ်းၵၢတ်ႇမႄႈမႃးလႆး သႅင်ႇပိူၼ်ႈၸပ်းၵၼ်တင်းသႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈလၢင်ႉလူတ်ႉလႃးၵႃးၶီႇ ဢဝ်လူတ်ႉလႃးၵႃးၶီႇၵႂႃႇဢၢပ်ႇၼမ်ႉၼႃႈ ထွပ်ႉပႃႇပိူဝ်ႇ တီႈပိူၼ်ႈႁပ်ႉၵိၼ်ၸၢင်ႈၵႅတ်းၶူၼ်ႁူဝ် ထႃၶူၼ်ႁူဝ်ၼၼ်ႉၶႃႈ ႁိမ်းၵၢတ်ႇမႄႈမႃးလႆး ပုၵ်ႈၸေႃႇတီႈၼၼ်ႈ ႁူမ်ႈႁွမ်းပွင်တီႈၼၼ်ႈ။ မိူဝ်ႈၽုၵ်ႈပဵၼ်ဝၼ်းၵျႃႇသပတေး ဝၼ်းၽတ်း တီႈ 20 ၼႂ်းလိူၼ်ႁူဝ်တီႈ 2 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 3 လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး တေလႆႈဝႆႈၽြႃး ၽွမ်ႉၽဵင်ႇၽွမ်ႉႁူမ်ႈၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထပ်ႈထႅင်ႈပိၼ်ႇၸသီႇလႁႃႈပႃး ၵဵဝ်ႇၸႃး ထွမ်ႇလိၵ်ႈထွမ်ႇတြႃးၸွမ်းၵၼ် ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2568 ဝႃႇ သၵ်ႉၵရဵတ်ႈပီတႆး 2119 ၼီႈ၊ ပီဢင်းၵိတ်ႉ 2025 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ။ ၸိူဝ်းၸႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈႁဝ်းပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ်။ ၵႂႃႇတီႈမႄႈပႃႈဝၼ်းၼႃး ႁူမ်ႈႁွမ်းပွင်တီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပဵၼ်ၸဝ်ႈၶွင်ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၵေႃႈလႆႈတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇ ယူႇလုၵ်ႈတီႈ 5 ႁွင်ႈတီႈ 5 လုၵ်ႈတၢင်းၼႂ်းသုတ်းၶႃႈ။ မိူဝ်ႈၽုၵ်ႈပဵၼ်ဝၼ်းၵေႃႈလီ ၶမ်းၵေႃႈမျၢတ်ႈ ၶိင်ႇၵေႃႈထုၼ်းထုၼ်း တင်းမိူင်းတႆးလႄႈမိူင်းထႆး ၵူၺ်းၼႃႇဝႃႈ တၢင်းတီႈဢမ်ႇလီၼၼ်ႉ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ၶႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇၼႃႈၽၢႆႇတၢင်းၸၢၼ်းတၢင်းတႂ်ႈ မၼ်းမူၺ်ႉလွင်ႈမၢဝ်ႇသၢဝ် ဢမ်ႇလီတေၸႃႉမၼ်းၵႅၼ်ႇ ဢမ်ႇလီတေၸႃႉတႄႇၼႃႈႁိူၼ်းတႃယေး ႁဵတ်းပွႆးပၢင်ၶႅၵ်ႇ ဢမ်ႇလီႁဵတ်းၶႃႈ။ မၼ်းပဵၼ်လိူၼ်ၵိၵ်ႉလႄႈ မၼ်းပဵၼ်ဝၼ်းသိၼ်ဝၼ်းၽြႃးပႃး။ မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ပဵတ်း ဢမ်ႇလီတေၸႃႉသိုဝ်ႉပဵတ်းမႃးလဵင်ႉ။ ယဝ်ႉၵေႃႈပဵၼ်ဝၼ်းမႁႃႇသလေႃးၵ ပေႃႈၼၢင်းယိင်းၵႅၼ်ႇၼမ်ႉၼဵင်ႈၼၼ်ႉလူး။ မွင်ၵေႃႉတႄႇၼႃႈႁိူၼ်းမႃး တမ်ႈပႆႇလႆႈဝူင်ႈလႆႈလိူၼ် ပေႃႈလႆႈလူႉႁၢႆတၢႆပႅတ်ႈၼၼ်ႉၼေႃႈ။ ပေႃးၺႃးဝၼ်းၼင်ႇၼႆ ပိူၼ်ႈလႄႇၵၼ်လႃးလႃး ၶိူဝ်းတႆးႁဝ်းၼေႃႈ။ ၵႅၼ်ႇၼဵပ်ႉတိၼ်ၼဵပ်ႉမိုဝ်းပႆႇလီၶႃႈ မိူဝ်ႈၽုၵ်ႈလီငိူင်ႉဝႄႈၸႃႉၸိူဝ်းၼႆႉၼေႃႈ။ ပၢႆပေႃးမိူဝ်ႈၽုၵ်ႈၼႆႉ ဢမ်ႇလီၶဝ်ႈႁူပ်ႉထူပ်းၽူႈယႂ်ႇၵူၼ်းလူင် ယွၼ်းတၢင်းၸွႆႈထႅမ် ၽူႈယႂ်ႇၵူၼ်းလူင် ပူႇၵႄႇပူႇၵၢင်ႉ ဢုၵ်ႉၵထ ဢမ်ႇလီႁဵတ်းၶႃႈ။ ပိူၼ်ႈတေႁိုတ်ႉသႂ်ႇႁဝ်း ဢဵၵ်ႇသႂ်ႇႁဝ်း ပိူၼ်ႈမဵတ်ႉတႃႇဢီးလူတေႃႇႁဝ်း။ လွင်ႈၼႆႉၵေႃႈလီငိူင်ႉဝႄႈ။ ပီႈၼွင်ႉမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵူင်း မိူင်းၼၢႆး ၼမ်ႉၸၢင် မွၵ်ႇမႆႇ လၢႆးၶႃႈ မိူင်းၵိုင် ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် တီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ်ၶႃႈ တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်ႉယၢၼ်း လႃႈသဵဝ်ႈ သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၵူဝ်းၵႂၢႆႇ ႁူမ်ႈႁွမ်းပွင် ၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႉ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ မိူဝ်ႈၽုၵ်ႈပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ၸိူဝ်းၸႃႉတေတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း ၵွပ်ႈပိူဝ်ႈဝႃႈ တၢင်းႁိူင်းပိူင်းသႂ်ၽႃႉ တီႈသႅင်ႇၶိတ်ႉတူၵ်းသႂ်ႇၼင်ႇပၢတ်ႈ 5 ပဵၼ်ပုၼ်ႈၽွၼ်းလီၼႃႇၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႈ 16 ၸိုဝ်ႈၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ၽႂ်လႂ်မီးလွင်ႈၶေႉၶဵင်ႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်းၽုၵ်ႇသူးတွင်းတိူင်း လုၵ်ႈလၢင်းတေၶေႉၶဵင်ႇ တေၵႂႃႇၶၢႆႉယၢႆႉၶဝ်ႈႁူင်းႁဵၼ်းႁူင်းလိၵ်ႈ တီႈၼၼ်ႈတီႈၼႆႈ။ ႁဝ်းပဵၼ်ၽူႈယႂ်ႇၵူၼ်းလူင် မီးလွင်ႈၶေႉၶဵင်ႇ လွင်ႈၼႃႈၵၢၼ် လွင်ႈလႃႇၶႃႇ ၵႃႈၶၼ်တၢၼ်ႇၽူဝ်း တႆႈမိူဝ်ႈၽုၵ်ႈၼႆႉၶႃႈ ၶႅမ်ႉၼႃႇ။ ယုၵ်ႉၶီႈတူၵ်းသႂ်ႇၼင်ႇပၢတ်ႇႁူၵ်း ႁူၵ်းပၼ်ႇၶိုၼ်ႈ ၶၢႆႉတီႈယူႇတီႈၵိၼ် ၸိုဝ်ႈဝႃႈ သႃႇထု ယုၵ်ႉပဵၼ်မင်ႇၵလႃႇ တႃႇၶပ်ႉၶူဝ်းၵုၼ်ႇမႂ်ႇၵေႃႈလႆႈလီ ႁွင်ႉၶႂၼ်ၶႂၼ်ၵေႃႈမႃး ၵဵဝ်ႇၸပ်းၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ်ၵေႃႈလႆႈလီၼႃႇၶႃႈ။ ပီႈၼွင်ႉႁဝ်းၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေပၢတ်ႇထူၺ်ႇၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈ ပဵၼ်ဝၼ်းဢႃႇၼႃႇယႂ်ႇ ဢႃႇၼႃႇၵၢၼ်ဢုပ်ႉပိူင်ႇ တူဝ်ၸဝ်ႈၵဝ်ႇ ၼင်ႇႁိုဝ်တေလီသေဢွၼ်တၢင်းသေၵဝ်ႇ ပိင်ႇၺႃႇၺၢၼ်ႇ တၢင်းၶႅၼ်ႇလူင်ႉလႅၼ်ႇ ဢွၼ်ႁူဝ်ထူဝ်းတၢင်း လုၵ်ႈလၢင်းလုၵ်ႈလၢၼ် ၼႃႈႁိူၼ်းၼႃႈၵၢၼ်ၼႃႈဝၢၼ်ႈ တေတူဝ်ႈတွၼ်းၵႂႃႇၼႃႈ သူးတွင်းတိူင်ႇ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈၽုၵ်ႈၼႆႉ သူးတွင်းတိူင်ႇဢဝ်လႆႈလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီဢေႃႈ။ သိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်ၶႃႈ သၢႆၶူၼ်ႁူဝ် လၢႆႇၵႅတ်ႇၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵေႃႈလႆႈလီၶႃႈၼေႃႈ ပီႈၼွင်ႉႁဝ်းၶႃႈ။ ၸူမ်းၸွမ်းယႂ်ႇယႂ်ႇၼမ်ၼမ် မိူဝ်ႈၽုၵ်ႈၼႆႉၵေႃႈ သိုဝ်ႉလူတ်ႉလႃးၵႃးၶီႇၵၼ်ၵေႃႈ ၶႅမ်ႉၼႃႇ တေႃႇငိုၼ်းၶမ်းပီႇၸေး ၽၢၵ်ႇဝႆႉၼႂ်းပၢၼ်ငိုၼ်း ၵေႃႈလႆႈလီၼႃႇၶႃႈ။ လွင်ႈလဵင်ႉၸဝ်ႈတီႈ ၵႂႃႇလဵင်ႉၸၼေႇ ဝၼ်းသဝ် တီႈ 22 လႄႈ ဢၢင်ႇၵႃႇ တီႈ 25 ၼႂ်းၽွင်းယၢမ်းလိူၼ်သၢမ်လွင်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမဵတ်ႉတႃႇတြႃး ၸၢၵ်ႇၵႃႉၸႅၵ်ႇမႅင်ႇ ၽႄသျႄးပၼ်ၼမ်ၼမ် လႆႈၵုသူဝ်ႇဢၵျူဝ်းၼမ်တွၼ်း ၽွၼ်းလီ ၸွမ်းၵၼ်ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ မိူဝ်ႈၼႆႉ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တႄႇၼႆႉၵႂႃႇၼႃႈ ႁႂ်ႈလႆႈႁူပ်ႉထူပ်းတၢင်းယူႇလီ ႁႂ်ႈလႆႈႁူပ်ႉထူပ်းတၢင်းမၢၵ်ႈမီး ႁႂ်ႈၸဝ်ႈလႆႈပဵၼ်ၸဝ်ႈၶွင်ငိုၼ်းၶမ်းပီႇၸေးၼမ်လိူင်ႇ ၶေႃယွၼ်းသူးတွင်းတိူင်ႇ သၼ်ႇတႃႇၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း တေလႆႈယွၼ်းသူးတွင်းတိူင်ႇ ဢထိတ်ႉထၢၼ်ႇတေႃႇၼႃႈ တဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႂ်ၽိတ်ႈပၢင်း ပုၵ်ႉၸေႃႇၵူဝ်းၵွႆႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၶိုင်ပွင်ၵျုၵ်ႉမုၼ်း ပဝ်ႇၵႃႇထႃႇသၢင်ႈၸႂ်ပၼ်ယဝ်ႉ ၽိတ်ႈပၢင်းပုၵ်ႉၸေႃႇမႃးၵူဝ်းၵွႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ပၢၼ်ၵူၼ်းႁဝ်း ႁႂ်ႈပီႈၼွင်ႉႁဝ်းၶႃႈ တေလႆႈၵူဝ်းၵွႆႇတႆႈ တဵမ်ထူၼ်ႈၸေႉၸုင်ႇ မၢၵ်ႈမီးတူဝ်ႈတွၼ်း လီသေဢွၼ်တၢင်းသေၵဝ်ႇ လိူဝ်ၵိၼ်လိူဝ်ၸႂ်ႉလိူဝ်ၸၢႆႇ ဝိၼ်ႇဝၢႆႇၵႂႃႇတၢင်းလႂ်ၵေႃႈ ၵိၼ်ဢမ်ႇသဵင်ႈ လူႇဢမ်ႇသဵင်ႈ ၼုင်ႈဢမ်ႇသဵင်ႈ ၶိုၼ်ႈယႂ်ႇတူဝ်ႈတွၼ်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉသြႃႇမႃႉ မျႃႉသြႃႇမျႃႉ မျွၵ်ႉသြႃႇမျွၵ်ႉ ထွၵ်ႈသြႃႇထွၵ်ႈ ဢွင်ႇသြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ လိပ်းၼႆႉၼၢၼ်းႁၢႆဢိူၺ်း ၽႃႇတၢႆၼႆႉ ၶူမ်းမိူဝ်းလိုမ်းၵေႃႈတေလိုမ်း။ ဢူတ်းၵႃႈမွၼ်းတီႈတၢင်းၼွၼ်း ထိုၵ်ႇလႆႈယူႇႁူမ်ႈသွမ်းၵၼ်ၼႆၵေႃႈ ၵေႃႈသၢႆတေတိုဝ်ႉၶႃႈယူႇဢိူဝ်ႈ ၼွင်ႉႁၵ်ႉဢိူၺ်း။ မိူဝ်ႈယၢမ်းၼၼ်ႉၼႆႉ ၼွင်ႉဢၢၼ်းၽေးသႂ်ႇ တေယၢမ်းၼႆႉသမ်ႉ ၼွင်ႉဢမ်ႇၶွင်ႇၸႂ်လႆႈ လႆႈမႃးၵူႈသႂ်ႇပဵၼ်ၽယဝ်ႉ ဝူၼ်ႉဢွၼ်ၵႃႈမွၼ်းလႄႈ ဝဵၼ်းၵမ်းမွၼ်းဢိူၺ်း ႁၵ်ႉၵၼ်မႃးလႆႈ 30 ပၢႆ မိူဝ်ႈလဵဝ် ပီႈၼွင်ႉပိူၼ်ႈႁူႉ ၸွမ်းႁၢမ်ႈဝႆႉလႄႈ ပေႃႈမႄႈပိူၼ်ႈႁူႉ ၸႂ်ပွႆႇပႅတ်ႈၸႂ်ယဝ်ႉ။